လၢႆးၸႂ်ႉတိုဝ်း ယႃႈယႃတိုၼ်းလီ ထွမ်ႇတင်းၼႆႉၶႃႈ။ ႁူဝ်ၸဵပ်း ႁူဝ်မဝ်း ႁူဝ်ၶႆႈ ႁူဝ်ၶိုၼ်ႈ မဝ်းလူတ်ႉ မဝ်းၵႃး မဝ်းလႅတ်ႇ မဝ်းလူမ်း ဢဝ်တႃးၼႃႇ ဢဝ်တႃးတီႈၶီႈမႅပ်ႉ ၵွင်ႇၵေႃႈ ဢဝ်သုတ်ႇၼူမ် တေၸဵဝ်းႁၢႆၸဵဝ်းၶႅၼ်း ၸိုၼ်ႈပၢင်ႇၸႂ်လီမႃး။ ၵွင်းၶူးၼင်တၼ် ပဵၼ်ဝတ်း ပဵၼ်ဢႆ ၸဵပ်းၶေႃးၼႃႇ ဢမ်ႇၸိုၼ်ႈ ဢမ်ႇပၢင်ႇ ဢူၵ်းၵပ်ႉ ႁၢႆၸႂ်ၽိုတ်ႇၼႃႇ ဢဝ်တႃးတီႈ ၵၢၼ်ႈၶေႃး ၼႃႈဢူၵ်း လႄႈ လိၼ်ႉပီႇ ယဝ်ႉၵေႃႈ ဢဝ်သုပ်ႇ ဢဝ်ၼူမ်ၼေႃႈ ႁဵတ်းၼႆပၼ်ၼႆ သွင်သၢမ်ၵမ်းၼႆၵေႃႈ တေႁၢႆၸႂ်လူမ်မႃး ထူၺ်ႈၸႂ်ပၢင်ႇမႃးၼႆၶႃႈဢေႃႈ။ ၼႃႇ ၵူၼ်ႈၵူၼ်ႈမူၺ်မူၺ် ၸဵပ်းၶႃ ၸဵပ်းႁူဝ်ၶဝ်ႇ ၸဵပ်းလင် ၼႃႇ ၸဵပ်းႁူဝ်မႃႇ ၸဵပ်းၵွင်ႇၵေႃႈ ၸဵပ်းတွင်ႉ ၸဵပ်းဢႅင်ႈ ၼႃႇ ၸဵပ်းပဵမ်ႉ ႁႂ်ႈၼၼ်ႉၼႃႇ ပဵၼ်ၵဵဝ်ႇ ၶႃသၢၼ်ႈ ၶႅၼ်သၢၼ်ႈ တိၼ်ၼဵတ်း မိုဝ်းၼဵတ်း ၼေႃႈ ဢဝ်ယႃႈယႃတိုၼ်းလီၼႆႉ တႃးတတ်းသိုဝ်ႈတီႈႁဝ်းၸဵပ်းပဵၼ်ယူႇၼၼ်ႉၼႆၶႃႈ။ မၼ်းတေၵွႆႈၵွႆႈဢူၼ်ႈမႃး မဝ်မႃး တေႁၢႆတေၶႅၼ်းမႃးလွႆးလွႆး။ မူတ်ႉမႅင်းၶူပ်းၸုတ်ႇၸီႈ ယုင်းၶူပ်းလႄႈၸဵပ်းဝၢတ်ႇ ၶိူဝ်းယၢႆးၵၢႆးတင်းတူဝ် ဝူင်ႈၵိူၵ်ႇ မႆႉသဵပ်ႇၼၢမ်ၶမ် ႁႂ်ႈဢဝ်တႃးတတ်းသိုဝ်ႈတီႈ မီးတၢင်းၸဵပ်းပဵၼ်ၼၼ်ႉၼႆၶႃႈ။ ယႃလီတၢၼ်ႇသႅၼ်ၶမ်း တမ်းလႂ်ၵေႃႈၵႃႈယႂ်ႇ ႁိူၼ်းၼိုင်ႈလင် ၵူၼ်းၼိုင်ႈၵေႃႉ လူဝ်ႇလႆႈမီး ယႃႈယႃတိုၼ်းလီ ၼိုင်ႈတဝ်ႈ ၼႃႇ။ ၶေႃႈပၼ်သတိၶႃႈ ၼႃႇ။ ဢမ်ႇမီးငိုၼ်းၼႆႉ ယင်းပႆလႆႈ၊ ဢမ်ႇမီးၶၢဝ်းယၢမ်း ယင်းႁႃဢီႈသင်ၵိၼ်ၵေႃႈလႆႈ၊ ဢမ်ႇမီးဢူၺ်းၵေႃႉ ယင်းၵႂႃႇလႄႇၵေႃႉလဵဝ်လႆႈ၊ ဢမ်ႇမီးႁႅင်း ယင်းၼွၼ်းလပ်းၵိုတ်းယင်ႉ လိုဝ်ႈသဝ်းလႆႈ။ ၵူၺ်းပေႃးပၢႆးယူႇလီဢမ်ႇတဵမ်ထူၼ်ႈ သူတေၵိၼ်ဢမ်ႇလႆႈ၊ တေပႆၶႃဢမ်ႇလႆႈ၊ တေႁၢႆၸႂ်ၵူၺ်းၵေႃႈ ယင်းတိုၵ်ႉပဵၼ်ယၢပ်ႇ ဢမ်ႇလႆႈ။ ၵူၺ်းပေႃးပၢႆးယူႇလီၶွင်သူတဵမ်ထူၼ်ႈ သူတေမီးဢီႈသင်ထႅင်ႈၵႃႈႁိုဝ်ၵေႃႈလႆႈ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ ငိူင်ႉဝႄႈၽေးၶဵၼ် ၶဝ်ႈႁႃလွင်ႈလီ မၢၼ်ႇမႅၼ်ႈ ၶႃႈႁဝ်း ပေႃႈသြႃႇတိုၼ်းလီ မိူင်းထႆး မႂ်ႇသုင်ၶႃႈ။